ပိင်ႇၺႃႇႁဝ်း တင်းမူတ်းတင်းသဵင်ႈ။ ႁဝ်းယၢမ်ႈလိူဝ်သေတၢင်းပၢႆးပိင်ႇၺႃႇၼႆႉၼႆႉ ၵွပ်ႈဝႃႈမီးၸဝ်ႈၶူးလူင်ႁဝ်း မႃးပဵၼ်ႁူဝ်ၶေႃႈပၢႆးပိင်ႇၺႃႇ၊ ၸဝ်ႈၶူးလူင်ႁဝ်းဢွၼ်ႁူဝ်ၼႆႉ မၼ်းၸဝ်ႈၶႅၼ်းယၢပ်ႇသေႁဝ်း မၼ်းၸဝ်ႈၶႅၼ်းဝူၼ်ႉယၢပ်ႇသေႁဝ်း။ ဢၼ်ႁဝ်းယၢပ်ႇမၼ်းၸိူင်ႉၼႆၼႆႉ ႁဝ်းၵေႃႈတေလႆႈႁႃမႃးမႃးမၼ်းၼေႃႈ။ ပေႃးႁဝ်းၵႂႃႇဝႄႈၼႆတႄႉၵေႃႈ ပေႃးႁဝ်းမီးၵူၼ်းဢွၼ်ႁူဝ်မႃး တႃႇႁဝ်းတေၵႂႃႇတၢင်းၼႃႈၼႆႉ မၼ်းပဵၼ်လႆႈ။ မိူဝ်ႈတိုၵ်ႉမီးၵေႃႉၼႄႉၼမ်းႁဝ်း ဢွၼ်ႁူဝ်ႁဝ်းၼႆႉ ႁဝ်းၵေႃႈလူဝ်ႇလႆႈၸိုၼ်ႈၸွမ်းၼၼ်ႉၼႃႇ။ ပေႃးၵႂႃႇထွႆၵႄႈထွႆလင်ၼႆတႄႉၵေႃႈ မၼ်းတေၸၢင်ႈၵႂႃႇလႆႈတၢင်းၼႃႈ။ မီးၵူၼ်းဢွၼ်ႁူဝ်ၵေႃႈ မီးၵူၼ်းၸွမ်းလင်ၵေႃႈ မၼ်းၵေႃႈပဵၼ်လႆႈၼၼ်ႉၼႃႇ။ လႄႈၵေႃႈ ပဵၼ်ၸိူင်ႉၼႆ တၢင်းယၢပ်ႇၽိုတ်ႇၼၼ်ႉတႄႉၵေႃႈ ႁဝ်းၵေႃႈၸိုၼ်ႈပူၼ်ႉမႃးလၢႆပီဢႃႉ ၼေႃႈ၊ ႁဝ်းၵေႃႈၶတ်းႁႅင်းပူၼ်ႉမႃးလၢႆပီ ႁဝ်းမႃးဢုပ်ႇၵၼ်ၸိူင်ႉၼႆၵေႃႈမီးယူႇ။ မၼ်းမီးတၢင်းယၢပ်ႇၽိုတ်ႇၵေႃႈ ပေႃးလႆႈႁူႉၸိူင်ႉၼႆၵေႃႈ ႁဝ်းတေႁႃလၢႆးၵႄႈလိတ်ႈမၼ်းတေမီးၼႃႇ ၼေႃႈ။ ႁဝ်းၵေႃႈ ပေႃးႁဝ်းႁူႉလွင်ႈတၢင်းယၢပ်ႇၽိုတ်ႇမၼ်းၼႆၵေႃႈ ႁဝ်းတေလႆႈႁဵတ်းၵႄႈလိတ်ႈၼႆၵေႃႈ မၼ်းၵေႃႈၸၢင်ႈလႆႈ။ ဢၼ်ၼႆႉ ၸဝ်ႈၶဝ်မႃးပၼ်တၢင်းၶႆႈၸႂ် တၢင်းႁၼ်ထိုင်ၸိူင်ႉၼႆၼႆၵေႃႈ ပဵၼ်ဢၼ်လီၶဝ်ႈၸႂ် ၵူႈၸဝ်ႈၵူႈပႃး ပၼ်မႃးတၢင်းၶႆႈၸႂ်ၸိူင်ႉၼႆၵေႃႈ လီယူႇၵူႈဢၼ်ၵူႈဢၼ်။ ဢဝ်တႃႇတေႁဵတ်းပဵၼ် ပပ်ႉၵႅမ်မိုဝ်းမေႃသွၼ်ၸိူင်ႉၼၼ်ၼႆ မၼ်းၵေႃႈ ပေႃးပဵၼ်လႆႈၵေႃႈ မၢင်မဵဝ်း မိူၼ်ၸိူင်ႉၸဝ်ႈသြႃႇဢူး ၸဝ်ႈသြႃႇၵၼ်ႇတႃႇယုင်ႇတႅမ်ႈၼၼ်ႉၼႃႇ မႃးၵၼ်ႇတႃႇယုင်ႇသြႃႇတေႃႇတႅမ်ႈၼၼ်ႉၼႆ မၼ်းၵေႃႈ တႃႇတေမေႃသွၼ်တူၺ်းၼၼ်ႉၼႆ မၼ်းတႅမ်ႈပၼ်ၾုတ်ႉၼူတ်ႉၼၼ်ႉၼႃႇ တီႈတႄႉမၼ်းၵေႃႈလူဝ်ႇၸိူင်ႉၼၼ်ၼႆ။ မၼ်းဝႃႈႁဝ်း ပေႃးတႅမ်ႈလၵ်းသုတ်ႇမႃးမိူဝ်းၼႃႈၼႆႉ ၶဝ်ပဵၼ်ၶဝ်ဝူၼ်ႉတူၺ်း တႃႇၶူးသွၼ်တေတူၺ်းၼၼ်ႉ မၼ်းမိူၼ်ပဵၼ်ၾုတ်ႉၼူတ်ႉ မၼ်းၵေႃႈတႄႉၼၼ်ႉ မၼ်းတေသပ်းလႅင်း ၶေႃႈၼႆႉ ဢၼ်ၼႆႉပဵၼ်ၸိူင်ႉၼႆၼႆ သပ်းလႅင်းပၼ်တီႈၵႂၢင်ႈမၼ်းၼႆၵေႃႈ ပေႃးပဵၼ်လႆႈ ပပ်ႉၵႅမ်မိုဝ်းႁင်းၶေႃၼႆၵေႃႈ ၶႅၼ်းႁႃတီႈဝႃႈမီးၼႃႇ။ ဝႃႈမၼ်းပဵၼ်လႆႈၼႆၵေႃႈ မိူၼ်ၸိူင်ႉၼင်ႇ ၸဝ်ႈသြႃႇတေႃႇဢူး ၸိူင်ႉၼၼ်ၵေႃႈ မီးဢုတ်ႉသႃႇတႅမ်ႈဝႆႉ တေႃႇဢူး သြႃႇတေႃႇတႅမ်ႈဝႆႉၼၼ်ႉ မၼ်းႁဵတ်းပၼ်ၾုတ်ႉၼူတ်ႉၵေႃႈလႆႈ မိူၼ်ၸိူင်ႉပႃႇလိ တဵၵ်ႉၶႃႇတြႃႇ ၼႂ်းပႃႇလိသတႃႇ ၶဝ်ႁဵတ်းမႃးၸိူင်ႉၼၼ်ၼႆ ၶဝ်ၸဝ်ႈတႅမ်ႈၼႆၸိူင်ႉၼၼ်ၵေႃႈ ၶူးၶဝ်တူၺ်းၵေႃႈ မၼ်းၵေႃႈပွင်ႇၸႂ်ယူႇ။ ယဝ်ႉၵေႃႈ ပဵၼ်ႁိုဝ်ပဵၼ် တၢင်းယၢပ်ႇၽိုတ်ႇၼၼ်ႉတႄႉ ႁဝ်းတေလႆႈၶတ်းၸႂ်ၵႂႃႇ မိူဝ်ႈသိုၼ်းၼၼ်ႉ ပေႃႈလူင် လုင်းၸၢႆးၾႃႉ ဝၼ်းၵိူတ်ႇမၼ်းတဵမ် 75 ပီ မၼ်းၽႅဝ်မႃးၵၼ်တူၺ်းၸဝ်ႈၶူးလူင်၊ ၸဝ်ႈၶူးလူင်ပၼ်ၵႂၢမ်းႁၵ်ႉတွၼ်ႈတီႈမၼ်း ဝႃႈၸိူင်ႉႁိုဝ်ၼႆ ၵူၼ်းႁဝ်းၼႆႉ ယႃႇပေၵႂႃႇဢဝ်ၵုင်ႇဢဝ်မုၼ် ဢၼ်ႁဝ်းဢွၵ်ႇပူၼ်ႉမႃးၼၼ်ႉ ဝႃႈၸိူင်ႉၼႆ။ ပေႃးၵႂႃႇတူၺ်း ဢၼ်ပိူၼ်ႈဢွၵ်ႇပူၼ်ႉမႃးၼၼ်ႉၵေႃႈ ယႃႇပေၵႂႃႇဢဝ်ၵုင်ႇဢဝ်မုၼ်ဢၼ်ၼၼ်ႉ၊ ယႃႇပေၵႂႃႇတူၺ်းဢၼ်ၼၼ်ႉၼႃႇ လဵဝ်ၵူၺ်း ဢွၵ်ႇမႃးၼၼ်ႉၵေႃႈလႆႈ။ ယႃႇပေၵႂႃႇတူၺ်းဢၼ်ဢွၵ်ႇပူၼ်ႉမႃးၼၼ်ႉၵူၺ်း၊ ယႃႇပေၵႂႃႇတူၺ်းဢၼ်ဢွၵ်ႇမႃးၼၼ်ႉၵူၺ်း။ ပေႃးၵႂႃႇတူၺ်းဢၼ်ဢွၵ်ႇမႃးၼၼ်ႉၼႆ ၵူၼ်းႁဝ်း တူဝ်ၸဝ်ႈၵဝ်ႇၼႆႉၵေႃႈ ႁဝ်းၵႂႃႇတူၺ်းဢၼ်ဢွၵ်ႇမၢၼ်ႁဝ်း ႁဝ်းၸၢင်ႈပဵၼ်မႃး မႃႇၼႁဝ်းတေၶိုၼ်ႈ ပိုတ်ႇၶိုၼ်ႈမႃးၵေႃႈ ၸၢင်ႈပဵၼ်။ ႁဝ်းၵႂႃႇတူၺ်းဢၼ်ပိူၼ်ႈဢွၵ်ႇမၢၼ်မႃးၼႆၵေႃႈ ၸႂ်ၵူၼ်းႁဝ်း မၼ်းသမ်ႉတေမေႃသူၺ်ႇမိူၼ် ဢိသၼ်ႇ မိတ်ႉသရိယၼႆၵေႃႈ တေၸၢင်ႈပဵၼ်။ ၵွပ်ႈၼႆလႄႈ ၸဝ်ႈၶူးလူင်ဝႃႈ ယႃႇပေၵႂႃႇတူၺ်း တၵ်ႉၵႅတ်ႉႁဝ်း ၾူဝ်းၵတ်ႉသ်ၼၼ်ႉ ယႃႇပေၵႂႃႇၾူဝ်းၵတ်ႉသ် တီႈဢၼ်ဢွၵ်ႇမၢၼ်ၼၼ်ႉ။ ႁဝ်းလူဝ်ႇတူၺ်းႁၼ် လူဝ်ႇတူၺ်းႁၼ် ပဵၼ်သိၵ်ႉပိူၼ်ႈ ဢၼ်ပိူၼ်ႈၶတ်းၸႂ်မႃးၼၼ်ႉၼႃႇ။ ႁဝ်းလူဝ်ႇဢဝ်ၵုင်ႇယေႃးမုၼ် ဢၼ်ႁဝ်းလႆႈၶတ်းၸႂ်မႃး ႁဝ်းလႆႈလတ်းၽၢၼ်ႇ လွင်ႈယၢပ်ႇၽိုတ်ႇမႃးၸိူဝ်းၼၼ်ႉ တေလႆႈတူၺ်းဢၼ်ၼႆႉ။ ပေႃးဝႃႈတူၺ်းဢၼ်ၼႆႉတႄႉ မၼ်းတေပဵၼ်ႁႅင်းၸႂ်ႁဝ်းၼႆ။ မိူဝ်ႈသိုၼ်းၼၼ်ႉ ဝႃႈဝၼ်းၵိူတ်ႇ လုင်းၸၢႆးၾႃႉၼႆႉ ၸဝ်ႈၶူးလူင်လၢတ်ႈၼႆႉ ႁဝ်းလႆႈထွမ်ႇငိၼ်းမႃး ၶိုၼ်းမႃးလၢတ်ႈပၼ်ၸဝ်ႈၶဝ် ဢၼ်ႁဝ်းလႆႈၶတ်းၸႂ်မႃးၸိူဝ်းၼႆႉၼႆၵေႃႈ တၢင်းယၢပ်ႇၽိုတ်ႇၼႆႉတႄႉ မၼ်းမီးဢၢင်ႈၽၢင်မၼ်း မီးၵေႃႈဝႃႈၸိူင်ႉႁိုဝ်ၼႆ ၵေႃႈဝႃႈမၼ်းၽိတ်းပဵင်းၵၼ်ၼႃႇ ၼေႃႈ။ ဢူႈၼေႃး လေႃးၵေႃးၼႆႉ လေႃးၵၼႆႉ မၼ်းၵေႃႈၶူင်ယၢၼ်ဝႆႉ ႁႂ်ႈမၼ်းၽိတ်းပဵင်းၵၼ် မၼ်းလုၵ်ႈႁဵတ်းႁႂ်ႈၽိတ်းပဵင်းၵၼ် မၼ်းပဵၼ်လႆႈ။ တေႃႇမိူဝ်ႈၵိူတ်ႇမႃးဝၼ်းလဵဝ်ၵၼ် 5 ၼိဝ်ႉ 10 ၼိဝ်ႉ ပဵင်းၵၼ်ၵေႃႈလႆႈ။ ဢၼ်ၼႆႉၵေႃႈ ပဵၼ်ႁိုဝ်ပဵၼ် ဢၼ်ပဵင်းၵၼ်ၼၼ်ႉၵေႃႈ မိူၼ်ၸိူင်ႉမိုဝ်းႁဝ်းၼႆႉ ၼိဝ်ႉလဵဝ်ၼိဝ်ႉၼၼ်ႉ မၼ်းၵေႃႈၶဝ်ႈတၢင်းတိုဝ်းယူႇ ဢဝ် လုၵ်ႈႁဵၼ်းႁဝ်းၶဝ် ၶဝ်လႆႈမႃးၶိုၼ်ႈပၢင်ၽိုၵ်းၽွၼ်ႉ ၶဝ်ႈမႆႈလႄႈသင် ၸိူဝ်းၼႆႉလႄႈသင် မၢင်ၸိူဝ်းၵေႃႈ ဢၼ်မီးၼမ်ႉတွၼ်းၵေႃႈ မီးမႃးတင်းၼမ် ႁဝ်း ဢၼ်ယုမ်ႇယွမ်းမၼ်းၵေႃႈ တေမီးယူႇ ၵေႃႈပဵၼ်ႁိုဝ်ပဵၼ် ႁဝ်းၶႃႈ တေလႆႈၶိုၼ်း